မႂ်ႇသုင် ပီႈၼွင်ႉ ၽူႈပၼ်ႁႅင်းၶဝ် ၵူႈၵေႃႉၶႃႈၼေႃႈ။ ၶမ်ႈၵႃႈၼႆႉၵေႃႈ တူၵ်းမႅၼ်ႈယူႇ ၶိုၼ်းဝၼ်းထီႉ 7 လိူၼ်ထူၼ်ႈ 12 ပီ 2025 ႁဝ်းၶႃႈမႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ၶမ်ႈ။ ၶမ်ႈၵႃႈၼႆႉၵေႃႈ ႁဝ်းၶႃႈမႃးတူၺ်း ၶၢဝ်ႇငၢဝ်း ၼွၵ်ႈမိူင်းဢိတ်းၼိုင်ႈၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ ႁဝ်းၶႃႈမႃးတူၺ်းလွင်ႈၶၢဝ်ႇမိူင်းထႆးဢွၼ်တၢင်းၼႆႉ ၽၢႆႇတၢင်းမိူင်းထႆး လႄႈ တင်းမိူင်းၵမ်ႇပူးၶျႃး လႆႈၶိုၼ်းသိုပ်ႇပဵၼ်ပၢင်တိုၵ်းၵၼ်ထႅင်ႈၵမ်းၼိုင်ႈ။ ၵူၺ်းၵႃႈ ပၢင်တိုၵ်းၼၼ်ႉၵေႃႈ ပဵၼ်ပၢင်တိုၵ်းဢၼ်ၶၢဝ်းပွတ်း ယွၼ်ႉပိူဝ်ႈဝႃႈ ၽၢႆႇတၢင်းၵမ်ႇပူးၶျႃးၶဝ် ဢမ်ႇႁတ်းတူဝ်ႈတွပ်ႇၶိုၼ်းတႄႉတႄႉဝႃႈ ဢၼ်ၼႆႉမၼ်းပဵၼ်ၽႅၼ်ၵၢၼ် လွၵ်ႇႁႂ်ႈသိုၵ်းထႆးၼႆႉ ပိုတ်ႇပၢင်တိုၵ်းသေလႄႈ ၵမ်းလိုၼ်းသုတ်းၼႆႉ ၵမ်ႇပူးၶျႃးၵေႃႈ သမ်ႉဢမ်ႇတိုၵ်း။ ပေႃးၵမ်ႇပူးၶျႃးၼႆႉ ဢမ်ႇတိုၵ်းၼႆ ၵမ်ႇပူးၶျႃးၵေႃႈ ဢဝ်လွင်ႈတၢင်းဢၼ်တီႈဝႃႈ ထႆးၼႆႉ လုၵ်ႉလၢမ်းပူၼ်ႉပႅၼ် ၸႂ်ႉႁႅင်းသိုၵ်းသေ တိုၵ်းတေႃႇၵမ်ႇပူးၶျႃးၼႆႉ ဢၼ်ၼႆႉၵေႃႈ ၽၢႆႇၵမ်ႇပူးၶျႃး ၽၢႆႇၶမဵၼ်ၶဝ်ၵေႃႈ ဢဝ်တၢင်ႇယိုၼ်ႈၵႂႃႇတီႈ UN ၶႃႈၼေႃႈ ၸၢတ်ႈၸိုင်ႈလုမ်ႈၾႃႉၶႃႈၼေႃႈ။ လွင်ႈတေပဵၼ်မႃး ပၢင်တိုၵ်းတႄႉၵေႃႈ ပေႃးမႃးတူၺ်းၽၢႆႇတၢင်းၶၢဝ်ႇထႆးၶဝ်တႄႉၵေႃႈ ယွၼ်ႉပိူဝ်ႈဝႃႈ သိုၵ်းၵမ်ႇပူးၶျႃးၼႆႉ ယိုဝ်းသႂ်ႇထႆးၶဝ်ဢွၼ်တၢင်း ယဝ်ႉၵေႃႈ သိုၵ်းထႆးၶဝ်ၼႆႉ တေမၢတ်ႇၸဵပ်းၵႂႃႇသွင်ၵေႃႉ ၵူၺ်းၵႃႈဝႃႈ ဢမ်ႇထိုင်တီႈလႆႈတၢႆၼင်ႇၵဝ်ႇၶႃႈၼေႃႈ။ သင်ၸိူဝ်ႉဝႃႈ သိုၵ်းထႆးၼႆႉ ဢမ်ႇလႆႈသႂ်ႇသိူဝ်ႈႁႄႉမၢၵ်ႇၵွင်ႈဝႆႉတႄႉၵေႃႈ လႅပ်ႈတေဢမ်ႇလွတ်ႈၶႃႈၼေႃႈ။ ယိုဝ်းသႂ်ႇတီႈဢူၵ်းၼႆႉၵမ်းလဵဝ်ၶႃႈၼေႃႈ။ တႃႇၵေႃႉၼိုင်ႈၼႆႉၶႃႈၼႃႇ ၵူၺ်းၵႃႈ မၼ်းဢမ်ႇမီးသိူဝ်ႈႁႄႉမၢၵ်ႇၵွင်ႈလႄႈ ဢမ်ႇလႆႈၶဝ်ႈ မၼ်းပဵၼ်ဢၼ်မၢၼ်ႉၵမ်ၵႂႃႇ ၸိူင်ႉၼၼ်ၵူၺ်းၶႃႈၼေႃႈ။ ဢမ်ႇလႆႈထိုင်တီႈၶဝ်ႈထိုင်ၼႂ်းတူဝ်ၶႃႈၼေႃႈ။ ဢၼ်ၼႆႉၵေႃႈ ႁဵတ်းႁႂ်ႈထႆးၶဝ်ၵေႃႈ လႆႈၸႂ်ႉ ၶၢဝ်းယၢမ်းႁိပ်ႇၼႅတ်ႈသေလႄႈ ၸီႉသင်ႇ ပေႃႈမႄႈပီႈၼွင်ႉၵူၼ်းမိူင်းၼႂ်းပိုၼ်ႉတီႈ ဢမ်ႇဝႃႈတေပဵၼ် သူႇရိၼ်း ယဝ်ႉၵေႃႈ သီသၵဵတ်ႇ ယဝ်ႉၵေႃႈ ဢူႇပူၼ်းရၢတ်ႉၶျထႃႇၼီႇ ထႅင်ႈၵေႃႈ ၶူဝ်းလၢတ်ႈၶႃႈၼေႃႈ။ ၸိူဝ်းၼႆႉၵေႃႈ လႆႈသင်ႇ ဢၼ်တိတ်းၸပ်းလႅၼ်လိၼ်မိူင်းၵမ်ႇပူးၶျႃး ၵူႈၽၢႆႇၽၢႆႇၼႆႉ လႆႈသင်ႇ ငိူင်ႉပၢႆႈမူတ်းယဝ်ႉၶႃႈၼေႃႈ။ ဢၼ်ၼႆႉၵေႃႈ ၽၢႆႇတၢင်း ၽၢႆႇပွင်ၵၢၼ်သိုၵ်းထႆးၶဝ်လၢတ်ႈဝႃႈ တေၸၢင်ႈပဵၼ်ပၢင်တိုၵ်းဢၼ် ၼႂ်းဝူင်ႈၵႂၢင်ႈ ယွၼ်ႉၼၼ်လႄႈ ႁႂ်ႈၵူၼ်းမိူင်းၼႆႉ တေႃႉၶူဝ်းတေႃႉလဵင်းပၢႆႈဝႆႉၼႆ ၶဝ်ၵေႃႈ ဢဝ်လူတ်ႉဢဝ်ၵႃး ဢၼ်ပဵၼ်ၽၢႆႇၽူႈမီးပုၼ်ႈၽွၼ်း တႃႇတေၶဝ်ဢဝ်တေႃႉၵူၼ်းမိူင်း ဢွၵ်ႇႁၢင်ႇလႅၼ်လိၼ်ၸိူဝ်းၼၼ်ႉၵေႃႈ ဢဝ်လူတ်ႉဢဝ်ၵႃးၶဝ်ၵေႃႈ တေႃႉတၢင်ႇၵူၼ်းမိူင်း ၸိူဝ်းမီးလူတ်ႉမီးၵႃး မၢင်ၵေႃႉၵေႃႈ ဢွၵ်ႇမႃးႁင်းၵူၺ်းၶႃႈၼေႃႈ။ ဢၼ်ၼႆႉၵေႃႈ လႆႈဝႃႈ ပၢႆႈၵႂႃႇ သီႇၸႄႈတွၼ်ႈၶႃႈၼေႃႈ၊ ႁွင်ႉဝႃႈ သီႇၸင်ႇဝတ်ႇၶႃႈၼေႃႈ။ တီႈၼႆႈၵေႃႈ ဢမ်ႇႁူႉဝႃႈ ၶမ်ႈၼႆႉ တေၶိုၼ်းသိုပ်ႇပဵၼ်ပၢင်တိုၵ်းၵၼ်ၵႂႃႇႁႃႉၼႆၵေႃႈ ဢမ်ႇၸၢင်ႈဝႃႈၶႃႈၼေႃႈ။ မိူဝ်ႈလဵဝ်တႄႉ ပေႃးဝႃႈတူၺ်းၽၢႆႇတၢင်းၵမ်ႇပူးၶျႃးၶဝ်တႄႉ ၶဝ်ႁဵတ်းလိၵ်ႈတၢင်ႇထိုင်မိူင်းထႆးၵမ်းသိုဝ်ႈဝႃႈ ပၢင်တိုၵ်းၼႆႉ သင်ဝႃႈပဵၼ်ၽၢႆႇႁဝ်းၽိတ်းၵေႃႈ ႁဝ်းတေၸႅတ်ႈသေတူၺ်း ႁႂ်ႈၽၢႆႇၽူႈမီးပုၼ်ႈၽွၼ်းတၢင်ႇမိူင်းၶဝ် ႁႂ်ႈမႃးၸႅတ်ႈသေတူၺ်း။ ၵူၺ်းၵႃႈ ယႃႇပေႁႂ်ႈမၼ်းသိုပ်ႇပဵၼ်ပၢင်တိုၵ်းယႂ်ႇၼႆၶႃႈၼေႃႈ။ ပေႃးဝႃႈမၼ်းပဵၼ်ပၢင်တိုၵ်းမႃးၼႆ ထႆးၵေႃႈလၢၵ်ႈ ႁႄႇလီႇၶွပ်ႉတႃႇၶဝ် ၶိုၼ်ႈမိၼ်ၵမ်းလဵဝ်ၶႃႈၼေႃႈ။ ၶိုၼ်းတွပ်ႇၶိုၼ်းၵမ်ႇပူးၶျႃးယူႇ။ ၵူၺ်းၵႃႈဝႃႈ မၼ်းပဵၼ်ပၢင်တိုၵ်း ၶၢဝ်းယၢမ်းမၼ်းပွတ်းပွတ်းၼေႃႈ၊ တိုၵ်းၵၼ်မိူဝ်ႈ 2 မူင်း ၼႂ်းၶၢဝ်းယၢမ်းမိူဝ်ႈလဵဝ်ၵေႃႈ လႆႈၶိုၼ်းၵိုတ်းတိုၵ်းၵၼ်ၵႂႃႇမူတ်းယဝ်ႉၶႃႈၼေႃႈ။ ၵူၺ်းၵႃႈ ၽၢႆႇတၢင်းၽူႈပွင်ၵၢၼ်သိုၵ်းၽၢႆႇထႆးၶဝ်တႄႉၵေႃႈ လၢတ်ႈဝႃႈ ပႆႇဝႆႉဝၢင်းတမ်းၸႂ်လႆႈ တိုၵ်ႉတေၸၢင်ႈၶိုၼ်းပဵၼ်ပၢင်တိုၵ်းၵၼ်ယူႇၼႆၶႃႈၼေႃႈ။ ၵမ်းၼႆႉ လွင်ႈတီႈပဵၼ်ပၢင်တိုၵ်းၵၼ်မႃးၼႆႉၵေႃႈ မၼ်းတေၸႃႉမႃးတင်ႈတႄႇမိူဝ်ႈဝႃးၶႃႈၼေႃႈ။ မိူဝ်ႈဝႃးၼႆႉၵေႃႈ ၶဝ်ၶိုၼ်ႈပၢင်ၵုမ်ၵၼ်တီႈ UN တီႈပၢင်ၵုမ်ဢၼ်ၼၼ်ႉၵေႃႈ တင်းၽၢႆႇထႆး လႄႈ ၽၢႆႇၵမ်ႇပူးၶျႃးၼႆႉၵေႃႈ ႁွပ်ႇဢဝ်သၢၵ်ႈသေႇလၵ်းထၢၼ် ႁင်းၽႂ်ႁင်းမၼ်းသေလႄႈ ၵႂႃႇတေႃႇသူႈၵၼ် ၼႂ်းပၢင်ၵုမ်။ ၵမ်းၼႆႉ ၽၢႆႇထႆးၼႆႉသမ်ႉ ဢဝ်ၶလိပ်ႉဝီႇတီႇဢူဝ်ႇ ဢၼ်ၶမဵၼ်ၶဝ် ဢဝ်ထူဝ်းရသပ်းၶဝ် တူၵ်းႁၢႆဝႆႉၼႃႇၶႃႈၼေႃႈ။ သိုၵ်းၵမ်ႇပူးၶျႃးၶဝ် ဢဝ်ထူဝ်းရသပ်းၶဝ် တူၵ်းႁၢႆဝႆႉ ယဝ်ႉၵေႃႈ မီးသၢၵ်ႈသေႇလၵ်းထၢၼ် တီႈၶဝ်ထၢႆႇဝႆႉ မိူဝ်ႈၶဝ်ဝၢင်းၵၢင်မၢၵ်ႇၼႆႉ မိူဝ်ႈၶဝ် တိုၵ်ႉတေႃႉမၢၵ်ႇၵွင်ႈၶဝ် ၼႂ်းပိုၼ်ႉတီႈၼႆႉ ၸိူင်ႉၼၼ်ၼႃႇၶႃႈၼေႃႈ။ ၵမ်းၼႆႉ ထႆးသမ်ႉဢဝ်ၵႂႃႇပိုတ်ႇၼႂ်းပၢင်ၵုမ်။ ၵမ်းၼႆႉ ၵမ်ႇပူးၶျႃးသမ်ႉဝႃႈ ဢၼ်ၼၼ်ႉၼႆႉ ႁဝ်းဢမ်ႇလႆႈတူၵ်းလူင်းသင်ၵၼ် ဢမ်ႇလႆႈဢုပ်ႇသင် ဢမ်ႇလႆႈဢုပ်ႇၵၼ်ဝႆႉႁႅင်းလႄႈ ထႆးတေဢဝ်ဝီႇတီႇဢူဝ်ႇ တီႈဢၼ်ဢမ်ႇပႆႇမီးလွင်ႈၸႅတ်ႈသေၼႆႉ မႃးပိုတ်ႇၼႃႇ။ ၽၢႆႇၵမ်ႇပူးၶျႃးၵေႃႈ သၢၼ်ၶတ်းႁၢဝ်ႈႁႅင်းႁႅင်း ၼႂ်းပၢင်ၵုမ်လူင် UN ၶႃႈၼေႃႈ။ ၵမ်းၼႆႉ ၽၢႆႇထႆးၵေႃႈဢမ်ႇထွမ်ႇ ၽၢႆႇထႆးၵေႃႈ သိုပ်ႇပွႆႇဝႃႈႁဵတ်းၼႆၵေႃႈ မိူဝ်ႈၼၼ်ႉၵေႃႈ ၵမ်ႇပူးၶျႃးၵေႃႈ လႆႈဝႃႈ ၸႂ်လမ်ႁႅင်းၼႃႇၶႃႈၼေႃႈ။ လႆႈဝႃႈ ၶဝ်မီးလွင်ႈၶဵင်ႈၶႅင်ၵၼ်မႃးၼႆႉ တင်ႈတႄႇမိူဝ်ႈဝႃးယဝ်ႉ။ ၵူၺ်းၵႃႈ မိူဝ်ႈၼၼ်ႉၼႆႉ လႆႈဝႃႈ ယိုဝ်းၵၼ်ၼေႃႈ၊ ၵမ်ႇပူးၶျႃးၼႆႉ ယိုဝ်းသႂ်ႇတၢင်းၼႆ ဝႃႈမႃးတူၺ်းၶၢဝ်ႇၽၢႆႇထႆးၶႃႈၼေႃႈ။ ပေႃးဝႃႈတူၺ်းၽၢႆႇၵမ်ႇပူးၶျႃး သမ်ႉဝႃႈ ထႆးၼႆႉ ယိုဝ်းသႂ်ႇတၢင်း။ မိူဝ်ႈလဵဝ်ၼႆႉ ၽၢႆႇၽူႈၶၢၼ်ပၢၵ်ႇ ၽၢႆႇလူင်ပွင်ၸိုင်ႈသိုၵ်းထႆးႁေ ယဝ်ႉၵေႃႈ လူင်ပွင်ၸိုင်ႈသိုၵ်းၵမ်ႇပူးၶျႃးၶဝ်ၵေႃႈ တင်းၽူႈၶၢၼ်ပၢၵ်ႇ တင်းသွင်ၽၢႆႇၶႃႈၼေႃႈ ဢွၵ်ႇမႃးလၢတ်ႈဝႃႈ ၽူႈၽၢႆႇထႆးၼႆႉၵေႃႈ လၢတ်ႈဝႃႈ ၶမဵၼ်ၶဝ် ဢမ်ႇလၢတ်ႈၸွမ်းလွင်ႈတႄႉ ၶမဵၼ်ၶဝ် ၵမ်ႇပူးၶျႃးၶဝ် ပဵၼ်ၵူၼ်းၵေႃႉယိုဝ်းဢွၼ်တၢင်း၊ ထႆးပဵၼ်ၸၼ်ႉဢၼ်ၵႄႈၵႅတ်ႇၶႄတူဝ် မွၵ်ႈၵႃႈၼၼ်ႉၵူၺ်းၼႆၶႃႈၼေႃႈ။ ပေႃးဝႃႈထႆးၼႆႉ တိုဝ်ႈတီႈသုတ်း မိူၵ်ႈတီႈသုတ်း လိူင်ႈတီႈသုတ်းၼႆႉ ပဵၼ်သိုၵ်းမၢၼ်ႈၶႃႈၼႃႇ။ จริงๆ ไตเคยมีประเทศเป็นของตัวเองใช่ไหม ပီႈၼွင်ႉၶဝ်ထၢမ်ဝႃႈ တႆးႁဝ်းၼႆႉ တႄႉတႄႉ မၼ်းမီးမိူင်းၶွင်တူဝ်ၵဝ်ႇႁႃႉ ယၢမ်ႈမီးမိူင်းၶွင်တူဝ်ၵဝ်ႇႁႃႉၼႆၶႃႈၼေႃႈ။ ၸႂ်ႈယူႇၶႃႈ မီးမိူင်းပဵၼ်ၶွင်တူဝ်ၵဝ်ႇၶႃႈ။ မိူဝ်ႈၵူႈပုၵ်ႈပူၼ်ႉမႃး တႆးဢုပ်ႉပိူင်ႇလူၺ်ႈ ၸဝ်ႈၾႃႉၽွင်းငမ်းမိူင်းၶွင်တႆးႁဝ်းၶႃႈၼေႃႈ။ ၵူၺ်းၵႃႈ ႁႂ်ႈပေႃးဝႃႈ ၶဝ်ႈၵႂႃႇယူႇၼႂ်း UN သေလႄႈ UN ၶဝ်မၵ်းမၼ်ႈ ၸၢတ်ႈၸိုင်ႈလုမ်ႈၾႃႉ ၶဝ်မၵ်းမၼ်ႈဝႃႈ မိူင်းတႆးၼႆႉ မီးႁင်းၵူၺ်းၼႆၼႆႉ မိူဝ်ႈပၢၼ်ၼၼ်ႉ မၼ်းပႆႇမီးၶႃႈၼေႃႈ။ မိူဝ်ႈပၢၼ်ၸဝ်ႈသိူဝ်ၶၢၼ်ၾႃႉၶဝ် မၼ်းၵေႃႈ မၼ်းပႆႇလႆႈမီးဝႆႉၼႃႇ။ မိူဝ်ႈၼၼ်ႉတႄႉၵေႃႈ မၼ်းပႆႇမီး ၵူႈမိူင်းမိူင်းၼႆႉ ၽႂ်မီးႁႅင်းသိုၵ်းၵေႃႈ မၼ်းဢဝ်ႁႅင်းသိုၵ်းၶႂၢၵ်ႈဢဝ်၊ ၽႂ်မီးႁႅင်းၵူၼ်းၵေႃႈ မၼ်းဢဝ်ႁႅင်းၵူၼ်းၶႂၢၵ်ႈဢဝ်ၼႆၵေႃႈ ၵူႈပွၵ်ႈတႄႉ မၼ်းမီးႁူဝ်ႉလႅၼ်လိၼ်ၶႃႈလူး။ မိူဝ်ႈပၢၼ်ၸဝ်ႈသိူဝ်ၶၢၼ်ၾႃႉၶဝ် မိူဝ်ႈပၢၼ်တႆးႁဝ်းၶႃႈႁိူင်းၼၼ်ႉၶႃႈၼႃႇ ၸင်ႇလႆႈဝႃႈ တႆးႁဝ်းၶႃႈၵေႃႈ ဢမ်ႇလႆႈၵႂႃႇတင်ႈမိူင်း ပဵၼ်မိူင်းၵွၼ်းၶေႃ ႁႂ်ႈၶဝ်ႈၼႂ်း UN။ မိူဝ်ႈၼၼ်ႉ UN မၼ်းၵေႃႈပႆႇမီး ၸၢတ်ႈၸိုင်ႈလုမ်ႈၾႃႉၵေႃႈပႆႇမီး မၼ်းတိုၵ်ႉယူႇၽႂ်ယူႇမၼ်းၼႆၼၼ်ႉၶႃႈလႄႈၼေႃႈ။ ထၢမ်ဝႃႈ ၸွင်ႇႁဝ်းၶႃႈမီးႁႃႉ မိူင်းၼႆႉတႄႉ မီးၶႃႈၼႃႇ။ ယွၼ်ႉပိူဝ်ႈႁဝ်းမီးမိူင်းၼႆႉ မၢၼ်ႈၼႆႉ ၸင်ႇၵွႆႈမႃးယွၼ်းႁူမ်ႈၸွမ်းတႆးၼၼ်ႉၶႃႈၼႃႇ။ ဢၼ်ယိူင်းဢၢၼ်းတေႁဵတ်းမိူင်းႁူမ်ႈတုမ်ၼႆႉ ဢမ်ႇၸႂ်ႈမၢၼ်ႈၶႃႈလူး။ မၢၼ်ႈၼႆႉ ၶဝ်ယိူင်းဢၢၼ်းယူႇၵူၺ်းၶဝ်ၵူၺ်း။ ၵူၺ်းၵႃႈ ၸဝ်ႈၾႃႉမိူင်းတႆးႁဝ်း သမ်ႉဝႃႈ တႃႇႁဝ်းတေယူႇလွတ်ႈလႆႈဝၼ်းမိူဝ်းၼႃႈ ဝၢႆးသေႁဝ်းလွတ်ႈလႆႈၵႂႃႇမိူင်းဢင်းၵိတ်ႉၼႆႉ ႁဝ်းလူဝ်ႇလႆႈၽွမ်ႉႁူမ်ႈၵၼ်ဢေႃႈၼႃႇ။ ၸဝ်ႈၾႃႉတႆးၵေႃႈ ၽိတ်ႈမွၵ်ႇၶၢင် ၽိတ်ႈမွၵ်ႇၶျၢင်း ၽိတ်ႈမွၵ်ႇယၢင်းလႅင်ၼေႃႈ မႃး ႁဝ်းတေႁဵတ်းမိူင်းၽွမ်ႉႁူမ်ႈၵၼ်ၼႆႉ ႁဵတ်းၸိူင်ႉ ယွၼ်ႉပိူဝ်ႈၸိူင်ႉၼႆလႄႈ ဢၼ်လုၵ်ႉတီႈတႄႇတင်ႈမႃးၼႆႉ မၼ်းပဵၼ်တႆးၶႃႈ။ မိူင်းႁူမ်ႈတုမ်ၼႆႉ မၼ်းဢမ်ႇၸႂ်ႈမၢၼ်ႈ။ ၵမ်းၼႆႉ ဢွင်ႇသၢၼ်းၼႆႉ မၼ်းႁူႉၼႃႇ၊ ဢွင်ႇသၢၼ်းၼႆႉ မၼ်းပဵၼ်ၵူၼ်းမီးပိၺ်ႇၺႃႇ ယဝ်ႉၵေႃႈ ပဵၼ်ၵူၼ်းပဵၼ်သိုၵ်းၶႃႈလူး ဢွင်ႇသၢၼ်းၼႆႉၼႃႇ။ မၼ်းတိုၼ်းပဵၼ်သိုၵ်းဢဝ်တီႈမိူဝ်ႈပၢၼ်လႆႈၶႃႈ ဢွင်ႇသၢၼ်းၼႆႉၶႃႈၼႃႇ။ ပေႃးဝႃႈ ဢွင်ႇသၢၼ်းႁူႉဝႃႈ ၸဝ်ႈၾႃႉၶဝ်တေၽွမ်ႉမၼ်းၼေႃႈ၊ ပေႃးၶဝ်ၽွမ်ႉမၼ်းမႃးတႄႉ ၶၢင် ၶျၢင်း ယၢင်း မွၼ်း ၸိူဝ်းၼႆႉ တေၵႂႃႇၸူးတႆးမူတ်းၼႆၼႆႉ၊ တႆးၼႆႉ တေၶိုၼ်ႈမႃးၶဵင်ႇတႃႇတေႃႇမၢၼ်ႈႁဝ်းၼႆၼႆႉ မၼ်းၵေႃႈဝႃႈ ၵႂႃႇႁူမ်ႈၸဝ်ႈၾႃႉၼေႃႈ၊ ၵႂႃႇယွၼ်းႁူမ်ႈၸဝ်ႈၾႃႉၶႃႈၼႃႇ။ တင်းၶဝ် တင်းဢွင်ႇသၢၼ်းၶဝ် တင်းၸဝ်ႈၾႃႉၵေႃႈ ထဵင်ၵၼ်ၼုမ်ႇယဝ်ႉၶႃႈ ၵွၼ်ႇတေႁူမ်ႈမၼ်းလႆႈၼၼ်ႉၶႃႈၼႃႇ။ မွၼ်ႇတၢင်းၵႂႃႇဝႃႈၼေႃႈ။ ၵမ်းၼႆႉ ပေႃးဝႃႈ ဢွင်ႇသၢၼ်းဝႃႈ ဢမ်ႇလႆႈဢဝ်ၸဝ်ႈၾႃႉၶဝ်ၼႆႉ ဢမ်ႇၶျေႃးလႆႈၼႆၵေႃႈ ဢွင်ႇသၢၼ်း ပေႃးသူဢမ်ႇယူႇမႃးၵေႃႈ ပေႃး 10 ပီ ပေႃးသူယူႇၸွမ်းႁဝ်းလႄႈ ဢမ်ႇထုၵ်ႇၸႂ် ဢမ်ႇပဵင်းပေႃးၸႂ်သူၵေႃႈ ၽၢတ်ႇဢွၵ်ႇလႆႈ 10 ပီၵူၺ်းၵွၼ်ႇ။ ပရထႃးၼႃးထိပတီး လွင်ႈမိူင်းႁူမ်ႈတုမ်ၼႆႉၵေႃႈ ဢဝ်တႆးသူၼႆႉၶိုၼ်ႈမႃးလႄႈၼႆ လၢၵ်ႈဢဝ်ၸဝ်ႈသူၺ်ႇတႅၵ်ႈဢဝ်ၼၼ်ႉၶႃႈၼႃႇ။ တႅၵ်ႈဢဝ်ဝႆႉမူတ်း မူတ်းၼႃႇ။ လႆႈၸိုဝ်ႈၼၼ်ႉၶႃႈၼႃႇၼေႃႈ၊ လႆႈၸိုဝ်ႈၼၼ်ႉၶႃႈၼႃႇ။ မၼ်းမီးဢႃႇၼႃႇၶႃႈလူးၼေႃႈ၊ ၶွင်ၵေႃႉမီးသိုၵ်းၼႃႇ ၵေႃႉမီးဢၼ် ၵေႃႉဢၼ်ပဵၼ်ပရထႃးၼႃးထိပတီးတႄႉ မီးၸိုဝ်ႈၼႃႇ၊ ၵေႃႉဢၼ်ပဵၼ်ၸဝ်ႈဢွင်ႇသၢၼ်းၶဝ် မီးသိုၵ်းၵၼ်ၼႃႇၼေႃႈ။ ပေႃးဢွင်ႇသၢၼ်းသႂ်ႇငႅၼ်ႇၵၼ် ၵေႃႈမၢၼ်ႈဢဝ်မႃးယိုဝ်းပႅတ်ႈပႃးဢွင်ႇသၢၼ်းၼႆ၊ ယိုဝ်းပႅတ်ႈပႃးၸဝ်ႈၾႃႉၵူႈၸဝ်ႈၸဝ်ႈဢေႃႈ။ ဢၼ်လူင်းလၢႆးမိုဝ်းၵၼ်ၵႂႃႇၸိူဝ်းၼၼ်ႉၵေႃႈ ဢဝ်ၾႆးၽဝ်ပႅတ်ႈလႄႈယဝ်ႉၼႃႇ။ ၸဝ်ႈၾႃႉၸိူဝ်းၼၼ်ႉ ၵဵဝ်ႇၶွင်ႈၸိူဝ်းၼၼ်ႉၵေႃႈ ယိုဝ်းတၢႆပႅတ်ႈလႄႈၼႆ၊ ဢမ်ႇတၢႆၵေႃႈ တူၵ်းၶွၵ်ႈႁႃလၢႆၼႆ ယဝ်ႉၵႂႃႇၼၼ်ႉၶႃႈၼႃႇၼေႃႈ။ ဢၼ်ၼၼ်ႉလႄႈ တႆးၸွင်ႇမီးမိူင်းႁႃႉၼႆ မီးၶႃႈ။ ၵူၺ်းၵႃႈဝႃႈ ႁဝ်းပႆႇတၼ်းလႆႈမၵ်းမၼ်ႈၶဝ်ႈၼႂ်းလုမ်ႈၾႃႉၼေႃႈ။ ႁဝ်းမီးဢႃႉ မိူဝ်ႈၼၼ်ႉ ဢင်းၵိတ်ႉၶဝ်ၼႆႉ တွၼ်ႈသင် တွၼ်ႈတႃႇၶဝ်တေမႃးဢုပ်ႉပိူင်ႇမိူင်းႁဝ်းၶႃႈ ယဝ်ႉၵေႃႈ ႁႂ်ႈပေႃးဢုပ်ႉပိူင်ႇမၢၼ်ႈလႆႈလီလီၼၼ်ႉၼႆ တႆးၵေႃႈယူႇၵူၺ်းတႆးသူဢႃႉ။ ဢၼ်သူ ၶၢင်ၶဝ် ယၢင်းၶဝ်ၸိူဝ်းၼႆႉ ၶဝ်မႃးႁဵတ်းသိုၵ်းဢႃႉ ၼႃႇ။ မၢၼ်ႈၼၼ်ႉတႄႉ ၶဝ်တိုၼ်းပၼ်ႁဵတ်းသိုၵ်းလႃးလႃးၶႃႈ မိူဝ်ႈၼၼ်ႉ။ ဢင်းၵိတ်ႉၼႆႉ ယွၼ်ႉဝႃႈ မၢၼ်ႈၼႆႉ မၼ်းပဵၼ်ၸၢဝ်းၶိူဝ်းယႂ်ႇ ၼႃႇ။ ပေႃးဝႃႈမၢၼ်ႈၼႆႉ ပေႃးဢင်းၵိတ်ႉၶဝ်မႃးၵုမ်းၵမ်လႆႈမၢၼ်ႈယဝ်ႉၼႆ ၸၢဝ်းၶိူဝ်းၸိူဝ်းၼႆႉ ပွႆႇဝႆႉ ပိူၼ်ႈႁွင်ႉဝႃႈ ၸႅၵ်ႇၽႄဢုပ်ႉပိူင်ႇၼၼ်ႉၶႃႈၼေႃႈ။ သင်ၸိူဝ်ႉဝႃႈ ဢင်းၵိတ်ႉၶဝ်မႃးဝၢင်းပိူင်ဝႆႉလီလီတႄႉ ပၼ်ႁႂ်ႈသိုၵ်းမၢၼ်ႈၼႆႉ မီးမႃးတႄႉၵေႃႈ မၼ်းၵေႃႈတေ ပေႃးယင်းမီးသိုၵ်းမၢၼ်ႈယူႇၼႆ ဢင်းၵိတ်ႉၵေႃႈ ယႃႇပေပွႆႇ မၼ်းၵေႃႈ မိူဝ်ႈၼၼ်ႉတႄႉ မိူင်းႁဝ်းၶႃႈၵေႃႈ တေဢမ်ႇသုၵ်ႉသၵ်ႉၵၼ်ၼႆၼေႃႈ။ တႆးႁဝ်းၵေႃႈ သမ်ႉၶႂ်ႈလႆႈ ႁူႉဝႃႈ ၶႂ်ႈလႆႈမိူင်းၵေႃႈ ဢမ်ႇမီးၽႅၼ်ၵၢၼ်ၼႃႇ၊ ႁူႉဝႃႈ ၶႂ်ႈလႆႈမိူင်းမဵဝ်းလဵဝ်ၵေႃႈ ဢမ်ႇႁူႉၵၢၼ်ဝၢၼ်ႈၵၢၼ်မိူင်းၼႃႇ လွင်ႈၽွင်လွင်ႈၶႃႈၼႃႇ။ ဢင်းၵိတ်ႉဝႃႈ သူယႃႇပေႁိပ်ႈဢဝ်မိူင်းၵွၼ်းၶေႃ ယူႇၸွမ်းႁဝ်းၵွၼ်ႇ၊ ဢမ်ႇဢဝ်ဢႃႈ ႁဝ်းလူဝ်ႇတင်ႈမိူင်းၵွၼ်းၶေႃၵူၺ်းႁဝ်းဢႃႈ၊ ႁဝ်းလူဝ်ႇယူႇႁင်းၵူၺ်းႁဝ်းဢႃႈ ၼႃႇ။ ၵမ်းၼႆႉ မႃးၵမ်းလိုၼ်းမႃး ၺႃးဢွင်ႇသၢၼ်း ၺႃးဢွင်ႇသၢၼ်းလွၵ်ႇလဵၼ်ႈၼၼ်ႉၶႃႈၼႃႇ။ ဝႃႈၶႂ်ႈလႆႈၼႃႇလႃႈၼႆ ပေႃးၶႂ်ႈၵိၼ်ၸၢင်ႈၵႅၼ်ႇ ပေႃးၶႂ်ႈဢဝ်ၵိုင်ႉၵၢင်ႉၵိၼ်ၵေႃႈၸၢင်ႈၵႅၼ်ႇ ၵိုင်ႉၵၢင်ႉလႅင်ၵေႃႈၸၢင်ႈလူမ်ႉၼႆ မၼ်းၸၢင်ႈပဵၼ်ၸိူင်ႉၼၼ်ၼၼ်ႉၶႃႈၼေႃႈ။ တႄႇဝႃႈတႆးၼႆႉ သိုၵ်းယင်းပႆႇမီးၵေႃႉၼႃႇ ဢၼ်ဢဝ်မိူင်းၵွၼ်းၶေႃၼႃႇ ၼႃႇ ပႆၶႃႈတင်း 10 ပီၼႆႉ သိုၵ်းမီးၵေႃႉၼႃႇ။ ယွၼ်ႉပိူဝ်ႈသင် တႆးႁဝ်းၼႆႉ ယုမ်ႇၸိူင်ႉႁိုဝ်ၼႆ ႁဝ်းယုမ်ႇလွင်ႈသိုဝ်ႈယူဝ်း ႁဝ်းသမ်ႉၵိူဝ်းထၢင်ႇဝႃႈ ပိူၼ်ႈတေသိုဝ်ႈယူဝ်းတေႃႇႁဝ်း။ ၼႂ်းၵၢၼ်မိူင်းၼႆႉ ၵူႈမိူင်းမိူင်း မီးလွင်ႈသိုဝ်ႈယူဝ်းတေႃႇၵၼ်။ မိူဝ်ႈလႂ်လႄႈ မၼ်းပေႉပုၼ်ႈယဝ်ႉ မၼ်းၸင်ႇတေယွမ်းႁဵတ်းၸွမ်းၶေႃႈတူၵ်းလူင်း။ ပေႃးဝႃႈမၼ်းမီးႁႅင်းဝႆႉယူႇလႄႈ မၼ်းလႅပ်ႈသုမ်းပုၼ်ႈတွၼ်ႈတႃႇမၼ်းၼၼ်ႉ မၼ်းတိုၼ်းတေဢမ်ႇႁဵတ်းၸွမ်း ၼႃႇ။ ၵူႈမိူင်းမိူင်းပဵၼ်ၸိူင်ႉၼၼ်ၶႃႈ ဢမ်ႇၸႂ်ႈၵွမ်ႉၵႃႈမၢၼ်ႈၵူၺ်းၼႃႇ။ တႆးႁဝ်းဝႃႈ လီၼႆႉမၼ်းတိုၼ်းပေႉႁၢႆႉဝႆႉၼေႃႈ၊ လီၼႆႉမၼ်းတိုၼ်းပေႉမိူၵ်ႈဢႃႉၼႃႇ။ ထမ်ႇမတိုၼ်းပေႉလႄႈ ဢထမ်ႇမၼႃႇ။ တႆးႁဝ်းယုမ်ႇၸိူင်ႉၼၼ်ၸႂ်ႈၶႃႈၼႃႇ။ တႄႉတႄႉမၼ်းၼႆႉ ၼႂ်းတၢင်းၵၢၼ်မိူင်းၼႆႉ ႁဝ်းၵေႃႈယုမ်ႇၸိူင်ႉၼၼ်လႆႈ။ ႁဝ်းတေလႆႈယုမ်ႇတူဝ်ၵဝ်ႇႁဝ်းၵွၼ်ႇၼႃႇ။ ႁဝ်းယုမ်ႇတူဝ်ၵဝ်ႇၼႆႉ ယုမ်ႇၸိူင်ႉၼၼ်ၼႃႇ။ သိုၵ်းႁဝ်းမီးမွၵ်ႈၵႃႈၼႆႉ ပေႃးမၼ်းပၼ်ႁဝ်းယိုဝ်းလႆႈဢႃႈ လွင်ႈၽွမ်ႉႁူမ်ႈမီးဝႆႉယဝ်ႉ ပေႃးမၼ်းပၼ်ႁဝ်း ႁဝ်းတိုၵ်းဢဝ်ဢႃႈ။ မၼ်းလူဝ်ႇပဵၼ်ၸိူင်ႉၼၼ်။ မိူဝ်ႈလႂ်ႁဝ်းယုမ်ႇတူဝ်ႁဝ်းယဝ်ႉ ႁဝ်းၸင်ႇၵွႆႈၵႂႃႇဢုပ်ႇၵၢၼ်မိူင်းတေႃႇမၼ်းလႆႈတီႈလႂ်။ ၵေႃႈၼႆ ႁဝ်းပႆႇယုမ်ႇတူဝ်ၶဝ်လူး မႃးတူၺ်းၼႆ ၸဝ်ႈၾႃႉႁဝ်းမီးသင်ၶႃႈ မီးသိုၵ်းၼႂ်းဝၢင်းႁေႃၼႆႉ တေၵႂႃႇႁႂ်ႈႁဵတ်းဢၼ်တင်းပိူၼ်ႈၶႃႈ ဢမ်ႇၸႂ်ႈႁဵတ်းသင်ၼႃႇ။ မၼ်းၸႂ်ႈၵႃႈပၢၼ်ဢၼ်တီႈဝႃႈ ပေႃးႁဝ်းတင်ႈမိူင်းႁဝ်းပုပ်ႉၼႆ ႁဝ်းၵေႃႇႁူဝ်ႁူဝ်ႁဝ်း ပဵင်းႁၢင်ႁေႃႁဝ်း ဢၼ်ၵေႃႈ ပိူၼ်ႈၸၢင်ႈၶဝ်ႈမႃး ဢဝ်ႁွၵ်ႇ ဢဝ်လၢပ်ႇ ဢဝ်ၵၢင်ႇ ဢဝ်